မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမၼ်းယူႇ ဝၼ်းထီႉ 2 လိူၼ်ထူၼ်ႈ 6 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ဝၼ်းၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈမႃးတူၺ်းၶၢဝ်ႇပၢင်တိုၵ်း တပ်ႉသိုၵ်းၵူဝ်းၵၢင်ႉ လႄႈတင်း တပ်ႉသိုၵ်း SSPP/SSA ပႃႇတီႇမႂ်ႇသုင်ၸိုင်ႈတႆး ငဝ်ႈငုၼ်းဝၢၼ်ႈႁႆးၶႃႈၼေႃႈ။ တီႈၼႆႈၵေႃႈ တင်းသွင်ၽၢႆႇ လႆႈပဵၼ်ပၢင်တိုၵ်းၵၼ် တီႈၼႂ်းၸႄႈဝဵင်းလႃႈသဵဝ်ႈ တီႈဝၢၼ်ႈႁၢင်ၼႃးၼႆႉ။ တီႈၼႆႈၼႆႉ ပၢင်တိုၵ်းၼႆႉၵေႃႈ ဢမ်ႇၸႂ်ႈပၢင်တိုၵ်းၶိုင်သင်ၼင်ႇၵဝ်ႇ၊ ၵူၺ်းၵႃႈ မၼ်းႁဵတ်းႁႂ်ႈသွင်ၽၢႆႇၼႆႉ မႃးႁိုၵ်ႉၺႃးၵၼ်သေလႄႈ ပဵၼ်ပၢင်တိုၵ်းၵၼ်။ ပေႃးမႃးတူၺ်းၼႂ်းၶၢဝ်ႇၼႆႉၵေႃႈ လႆႈႁၼ်ဝႃႈ တပ်ႉသိုၵ်းၵူဝ်းၵၢင်ႉၶဝ် လႆႈလူႉတၢႆၵႂႃႇ 10 ၵေႃႉၵမ်းလဵဝ်ၶႃႈၼေႃႈ။ ၼပ်ႉတေၼႆႉၵႂႃႇၼႆႉ ယုမ်ႇယမ်ဝႃႈ လွင်ႈၶဵင်ႈၶႅင် တပ်ႉသိုၵ်းၵူဝ်းၵၢင်ႉ လႄႈတင်း SSPP ၼၼ်ႉ တိုၼ်းတေတိူဝ်းၼမ်မႃး။ ယွၼ်ႉဝႃႈ သိုၵ်းၵူဝ်းၵၢင်ႉၶဝ် ဢမ်ႇလူဝ်ႇတိုၵ်းသိုၵ်းမၢၼ်ႈယဝ်ႉ။ ထႅင်ႈတၢင်းၼိုင်ႈၵေႃႈ သိုၵ်းမၢၼ်ႈ ၼင်ႇႁိုဝ်တေၶဝ်ႈလႆႈၶိုၼ်း ၼႂ်းပိုၼ်ႉတီႈဢၼ်ၵူဝ်းၵၢင်ႉၶဝ်ယူႇ။ ဢၼ်ၼၼ်ႉၵေႃႈ သိုၵ်းမၢၼ်ႈၵေႃႈ လႆႈပွႆႇ SSPP ၵႂႃႇလႆႈလွတ်ႈလႅဝ်း လၢႆပိုၼ်ႉတီႈ ၼႂ်းမိူင်းတႆးႁဝ်းၶႃႈ ပွတ်းႁွင်ႇ။ ဢၼ်ၼၼ်ႉ မၼ်းၼႄၽၢင်ႁၢင်ႈဝႃႈ တပ်ႉသိုၵ်းၵူဝ်းၵၢင်ႉ လႄႈတင်း တပ်ႉသိုၵ်း SSPP ၼၼ်ႉ တေၵႆႉၵႆႉလႆႈတိုၵ်းၵၼ် ၸၢင်ႈလႆႈယဵၼ်းပဵၼ်ပၢင်တိုၵ်းယႂ်ႇၵႂႃႇ ၼႂ်းဝူင်ႈၵၢင်သွင်ၸုမ်း။ ၵမ်းၼႆႉ သိုၵ်းၵူဝ်းၵၢင်ႉၼႆႉ တေမီး ၽူႈၶဵၼ်ဝႆႉယူႇလၢႆၽၢႆႇၶႃႈၼေႃႈ။ ဢမ်ႇဝႃႈတေပဵၼ်တၢင်း တပ်ႉသိုၵ်းၶၢင် KIA ၵေႃႈ လႆႈဝႃႈပဵၼ်ပၼ်ႁႃၵၼ်ႁႅင်းဝႆႉ တင်းတပ်ႉသိုၵ်းၵူဝ်းၵၢင်ႉ။ ၵမ်းၼႆႉ TNLA ၼႆႉၵေႃႈ သမ်ႉၵႂႃႇႁူမ်ႈမိုဝ်းသိုၵ်းၶၢင် KIA၊ SSPP ၵေႃႈ ၵႂႃႇႁူမ်ႈသိုၵ်းၶၢင် KIA။ ၵမ်းၼႆႉ မိူၼ်ၸိူင်ႉၼင်ႇ သိုၵ်းၵူဝ်းၵၢင်ႉ လႄႈတင်း TNLA ၼၼ်ႉၵေႃႈ မီးလွင်ႈႁၢင်ႇၵၼ်။ ယွၼ်ႉပိူဝ်ႈဝႃႈ TNLA ၶဝ်သမ်ႉ ယိပ်းမိုဝ်းၵၼ်ဝႆႉတင်း NUG လႄႈ PDF။ ၵမ်းၼႆႉ ၽၢႆႇတၢင်းတပ်ႉသိုၵ်းၵူဝ်းၵၢင်ႉသမ်ႉ လႆႈပိုၼ်ၽၢဝ်ႇဝႆႉဝႃႈ ၸုမ်းလႂ်သေဢမ်ႇဝႃႈ သင်ၸိူဝ်ႉဝႃႈ ၵဵဝ်ႇၶွင်ႈၸွမ်း NUG လႄႈ PDF ၽၢႆႇတၢင်းတပ်ႉသိုၵ်းၵူဝ်းၵၢင်ႉၶဝ် တေဢမ်ႇပၼ်ႁႅင်း ယဝ်ႉၵေႃႈ တေဢမ်ႇႁူမ်ႈမိုဝ်း တင်းတပ်ႉသိုၵ်းၵူဝ်းၵၢင်ႉၶဝ် ယၢမ်ႈပိုၼ်ၽၢဝ်ႇဝႆႉၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ မၼ်းပဵၼ်ယွၼ်ႉပိူဝ်ႈ မိူင်းၶႄႇၶဝ် တဵၵ်းမိပ်ႇငႅၼ်းႁၢဝ်ႈႁႅင်းလႄႈ ၵူဝ်းၵၢင်ႉၵေႃႈ မီးတၢင်းလိူၵ်ႈၼၼ်ႉၶႃႈၼေႃႈ။ ၵေႃႈၵႃႈတေလႆႈ မိူဝ်ႈလဵဝ်ၼႆႉ လႆႈဝႃႈ သိုၵ်းၵူဝ်းၵၢင်ႉ လႆႈဝႃႈမီးၸုမ်းလဵဝ်ၼေႃႈ။ ယႃႇ ဝၢႆးသေၶဝ်ပိုၼ်ၽၢဝ်ႇ တတ်းၶၢတ်ႇ တပ်ႉသိုၵ်း PDF လႄႈ NUG ၶဝ်ၼၼ်ႉၶႃႈၼေႃႈ။ ၼၼ်ႉၵေႃႈ ႁဵတ်းႁႂ်ႈတပ်ႉသိုၵ်းၵူဝ်းၵၢင်ႉၼၼ်ႉ လႆႈယူႇႁင်းၵေႃႉလဵဝ်မၼ်း လူၺ်ႈမီးၶႄႇၼႆႉ ယူႇတၢင်းလင်ၶႃႈ။ ၵမ်းၼႆႉ ပေႃးဝႃႈတပ်ႉသိုၵ်းၵူဝ်းၵၢင်ႉ တေသိုပ်ႇယူႇၵႂႃႇႁဵတ်းၼႆသေ ဢၼ်ပၢင်တိုၵ်း ၸိူဝ်းဢၼ်ပူၼ်ႉမႃး ဢၼ်လႆႈယိုတ်းသိမ်းမႃး လၢႆပိုၼ်ႉတီႈၸိူဝ်းၼၼ်ႉၵေႃႈ သမ်ႉၵူဝ်လႆႈသုမ်းၶိုၼ်းၼႆလႄႈ ယွမ်းၵိုတ်းလိုဝ်ႈၽၢႆႇသိုၵ်းမၢၼ်ႈသေ တေဢဝ်ႁႅင်းသိုၵ်းၽိုတ်ႉ SSPP ယဝ်ႉၵေႃႈ လိုပ်ႈ SSPP ဢွၵ်ႇ ၼႂ်းမိူင်းတႆး လၢႆလၢႆပိုၼ်ႉတီႈ တီႈဢၼ်မီးသိုၵ်း SSPP လႄႈ သိုၵ်းၵူဝ်းၵၢင်ႉ ယူႇၸွမ်းၵၼ်ၼၼ်ႉၼႆ သိုၵ်းၵူဝ်းၵၢင်ႉၵေႃႈ တေႁႃလွၵ်းလၢႆး တႃႇတေပၢၵ်ႈပႅတ်ႈသိုၵ်း SSPP ၼႆ။ ၵူၺ်းၵႃႈ SSPP ၵေႃႈ ဝၢႆးသေလႆႈၵိုတ်းတိုၵ်းၵၼ်တင်း RCSS ၵေႃႈလႆႈဢဝ်ႁႅင်းသိုၵ်း ၶိုၼ်ႈမိူဝ်းထႅင်ႈ တၢင်းမိူင်းတႆးပွတ်းႁွင်ႇထႅင်ႈတင်းၼမ်။ ဢၼ်ၼၼ်ႉၵေႃႈ ပွင်ႇဝႃႈ သင်ဝႃႈတိုၵ်းၵၼ်မႃးၼႆ ပေႃးဝႃႈၸုမ်းတေႃႇၸုမ်းတႄႉ ယုမ်ႇယမ်ဝႃႈ SSPP ၵေႃႈ တေႁပ်ႉမိုဝ်းလႆႈၶႃႈၼေႃႈ။ SSPP ၵေႃႈ တေႁပ်ႉမိုဝ်းလႆႈ။ မိူဝ်ႈဢွၼ်တၢင်းၼႆႉ မၼ်းတေမီး TNLA တေမီး AA ယဝ်ႉၵေႃႈ တေမီးၵူဝ်းၵၢင်ႉ။ မိူဝ်ႈဢွၼ်တၢင်းၼႆႉ ၶဝ်ႁူမ်ႈမိုဝ်းၵၼ်တႄႉ လႆႈဝႃႈပဵၼ်ၸုမ်းဢၼ်ဢဵၼ်ႁႅင်းယႂ်ႇ။ ၵမ်းၼႆႉ သိုၵ်းၵူဝ်းၵၢင်ႉၼႆႉသမ်ႉ လွင်ႈတၢင်းဢၼ်တီႈမိူင်းၶႄႇမိပ်ႇငႅၼ်းၵေႃႈ ပိူင်ၼိုင်ႈဢေႃႈ၊ လွင်ႈတၢင်းတီႈၶႂ်ႈလႆႈတီႈၽွင်းငမ်းတူဝ်ၵဝ်ႇ ႁႂ်ႈၵႂၢင်ႈၶႂၢင်မႃးလိူဝ်ၵဝ်ႇၵေႃႈ ပိူင်ၼိုင်ႈသေၼႆ လႆႈယွမ်းၸုၵ်းယူႇၽၢႆႇသိုၵ်းမိူင်းၶႄႇတဵမ်တဵမ်သေဢမ်ႇၵႃးၼႆ လႆႈႁဵတ်းၸွမ်းၼင်ႇဢၼ်တီႈမၢၼ်ႈတူၵ်းယွၼ်းဝႆႉ ႁႂ်ႈၵိုတ်းတိုၵ်း။ ၵူၺ်းၵႃႈ မၢၼ်ႈဢၼ်ဝႃႈၼၼ်ႉတႄႉ မၼ်းၵေႃႈမိူၼ်ၽႃႈတူမ်ႇမၼ်းၵူၺ်း။ ဢမ်ႇဝႃႈတေဢဝ်တၢင်းတိၼ်ႁဵတ်းတၢင်းႁူဝ် ဢမ်ႇဝႃႈတေဢဝ်တၢင်းႁူဝ်ႁဵတ်းတၢင်းတိၼ်ၵေႃႈယဝ်ႉ လွင်ႈၶွင်လွင်ႈတႄႉ မၼ်းလူဝ်ႇႁႂ်ႈမၼ်းၼုင်ႈလႆႈၵူၺ်း ၽႃႈတူမ်ႇဢၼ်ၼၼ်ႉ။ တေႃႈၼၼ်ႉၼင်ႇၵဝ်ႇ ဢၼ်တပ်ႉသိုၵ်းမၢၼ်ႈလႆႈၵိုတ်းတိုၵ်းၵႂႃႇတီႈသိုၵ်းၵူဝ်းၵၢင်ႉၼၼ်ႉၵေႃႈ ၼင်ႇႁိုဝ် တေၼင်ႇႁိုဝ်ၵူဝ်းၵၢင်ႉလႄႈ TNLA ၶဝ်တင်းယၵ်ႉၶၢႆႇၶဝ် ပေႃးတေဢမ်ႇၸၢင်ႈ ဢဝ်ႁႅင်းသိုၵ်းၽွမ်ႉၵၼ်သေလႄႈ ၶဝ်ႈတိုၵ်းယိုတ်းသိမ်းသိုၵ်းမၢၼ်ႈ လုၵ်ႉလၢမ်းထိုင်ထႅင်ႈလၢႆလၢႆၸႄႈဝဵင်း မၢင်ၽဝ်ႇၸၢင်ႈလၢမ်းထိုင်ဝဵင်းလိူဝ်ႇ။ မၢၼ်ႈၵေႃႈႁူႉပၼ်ႁႃၼႆႉသေလႄႈ ယွမ်းႁႂ်ႈၶႄႇၼၼ်ႉ ၸတ်းသၢင်ႈႁၢင်ႈပွင် ႁဵတ်းသၢင်ႈပၼ် ႁႂ်ႈတပ်ႉသိုၵ်းၵူဝ်းၵၢင်ႉလႄႈ တပ်ႉသိုၵ်းမၢၼ်ႈဢုပ်ႇၵၼ်။ ယဝ်ႉၵေႃႈ ၵမ်းလိုၼ်းၵေႃႈ လႆႈတူၵ်းလူင်းၵၼ်ၵႂႃႇဝႃႈ တေဢမ်ႇထူဝ်းသိုၵ်းသႂ်ႇၵၼ်။ ၵူၺ်းၵႃႈ ၵၢၼ်ဝႃႈဢမ်ႇထူဝ်းသိုၵ်းသႂ်ႇၵၼ်ၼၼ်ႉ ဢမ်ႇၸႂ်ႈဝႃႈ မၢၼ်ႈၼၼ်ႉဢမ်ႇမီးၽႅၼ်ၶႃႈ။ မၢၼ်ႈၼၼ်ႉမီးၽႅၼ်ယိူင်းဢၢၼ်း တႃႇတေၶဝ်ႈၶိုၼ်းယူႇ။ ၵူၺ်းၵႃႈ တႃႇမၢၼ်ႈတေၶဝ်ႈလႆႈၼၼ်ႉ ၼႂ်းၶၢဝ်းယၢမ်းမိူဝ်ႈလဵဝ် မၢၼ်ႈၵေႃႈတေလႆႈပိုင်ႈဢိင် ပႃႇတီႇမႂ်ႇသုင်ၸိုင်ႈတႆးၵေႃႈယဝ်ႉ။ ပေႃးဝႃႈ ပႃႇတီႇမႂ်ႇသုင်ၸိုင်ႈတႆး ၶဝ်ႈယူႇလႆႈၵေႃႈ သိုၵ်းမၢၼ်ႈၵေႃႈ ၸၢင်ႈၶဝ်ႈၸိမ်ၸွမ်း။ ပေႃးဝႃႈ သိုၵ်းမၢၼ်ႈၶဝ်ႈၸိမ်ၸွမ်းၼႆ ၵူဝ်းၵၢင်ႉၶဝ်ၵေႃႈ ႁၼ်ဝႃႈ SSPP ၼႆႉ ပၢၵ်ႇပၼ်သဵၼ်ႈတၢင်းသိုၵ်းမၢၼ်ႈ။ မိူဝ်ႈလဵဝ်ၼႆႉ သိုၵ်းၵူဝ်းၵၢင်ႉၵေႃႈ သမ်ႉဢမ်ႇမီးတၢင်းလိူၵ်ႈ ၵေႃႈၵႃႈတေလႆႈတိုၵ်း SSPP။ တႄႇဝႃႈ ငဝ်းလၢႆးမၼ်း မိပ်ႇမႃးၸိူင်ႉၼႆၶႃႈၼေႃႈ။ မၢၼ်ႈၼၼ်ႉ ယွၼ်ႉပိူဝ်ႈသင်လႄႈ မၼ်းၵႂႃႇတိုၵ်းၵူဝ်းၵၢင်ႉလႃႇ ဝႃႈယွၼ်ႉပိူဝ်ႈ ၼႂ်းၶေႃႈတူၵ်းလူင်းၵၼ် မၼ်းလႆႈတူၵ်းလူင်းၵၼ်တင်းမိူင်းၶႄႇဝႃႈ တေဢမ်ႇလႆႈသိုပ်ႇတိုၵ်းၵူဝ်းၵၢင်ႉ၊ ၵူဝ်းၵၢင်ႉၵေႃႈ တေလႆႈယွမ်းထွႆပၼ်ဝဵင်းလူင်လႃႈသဵဝ်ႈ။ ယဝ်ႉၵေႃႈ ၵူဝ်းၵၢင်ႉ တေဢမ်ႇလႆႈၵဵဝ်ႇၶွင်ႈၸွမ်း PDF။ ဢၼ်ၼႆႉ ၵူဝ်းၵၢင်ႉၵေႃႈ ႁပ်ႉမိုဝ်းၶႃႈၼေႃႈ။ ၵူဝ်းၵၢင်ႉၵေႃႈ ႁပ်ႉမိုဝ်းဝႃႈ ၼိုင်ႈ ဝဵင်းလူင်လႃႈသဵဝ်ႈၵေႃႈ ယွမ်းထွႆပၼ်၊ သွင်မႃး PDF ၼၼ်ႉၵေႃႈ တတ်းၶၢတ်ႇ။ ၵမ်းၼႆႉ လွင်ႈႁူမ်ႈမိုဝ်းၵၼ်တင်း TNLA တင်း AA ၶဝ် ၶဝ်ႈပၢင်တိုၵ်းၼၼ်ႉၵေႃႈ ၵိုတ်းယိုတ်းၵႂႃႇ။ ဢၼ်ၼၼ်ႉတႄႉ ယွၼ်ႉပိူဝ်ႈမိူင်းၶႄႇ မိပ်ႇငႅၼ်းႁၢဝ်ႈႁႅင်းၶႃႈၼေႃႈ။ ဝႃႈၼႆၵေႃႈ ၵူဝ်းၵၢင်ႉၵေႃႈ လႆႈႁဵတ်းၸွမ်းၶေႃႈတူၵ်းလူင်း။ ၵမ်းၼႆႉ သိုၵ်းမၢၼ်ႈၵေႃႈ လႆႈႁဵတ်းၸွမ်းၶေႃႈတူၵ်းလူင်း ၼင်ႇတီႈၵူဝ်းၵၢင်ႉၶဝ် တုၵ်းယွၼ်းၶႃႈၼေႃႈ။ ၼႆႉတႄႉ ၶႄႇယူႇပိူင်လင်မၼ်း ယူႇဝူင်ႈၵၢင်မၼ်းတင်းသဵင်ႈ ပႂ်ႉပၵ်းတႃပႂ်ႉတူၺ်းယူႇတင်းသွင်ၽၢႆႇ။ သိုၵ်းမၢၼ်ႈၵေႃႈ လႆႈႁပ်ႉပၢၵ်ႇတီႈၵူဝ်းၵၢင်ႉၶဝ်ဝႃႈ ၼိုင်ႈၼႆႉ တေဢမ်ႇၸႂ်ႉၶိူင်ႈမိၼ်ယိုဝ်းသႂ်ႇၵူဝ်းၵၢင်ႉ၊ သွင်မႃးၵေႃႈ တေဢမ်ႇၸႂ်ႉမၢၵ်ႇလူင် ဢၼ်ယိုဝ်းၵႆလႆႈၼၼ်ႉ ယိုဝ်းသႂ်ႇၵူဝ်းၵၢင်ႉ၊ တေဢမ်ႇထူဝ်းႁႅင်းသိုၵ်း ၽိုတ်ႉၼႂ်းတီႈယူႇၵူဝ်းၵၢင်ႉ ဢၼ်ယူႇဝႆႉၼႂ်းၶၢဝ်းယၢမ်းမိူဝ်ႈလဵဝ်။ ဢၼ်ၼၼ်ႉၵေႃႈ ပဵၼ်ဢၼ်တီႈသိုၵ်းမၢၼ်ႈ လႆႈတူၵ်းလူင်းၼေႃႈ။ တႄႇဝႃႈ ၵူဝ်းၵၢင်ႉၵေႃႈ ယွမ်းထွႆလႃႈသဵဝ်ႈ၊ သိုၵ်းမၢၼ်ႈၵေႃႈ ယွမ်းၵိုတ်းတိုၵ်းတေႃႇသိုၵ်းၵူဝ်းၵၢင်ႉ။ ႁဵတ်းသင်လႄႈ သိုၵ်းၵူဝ်းၵၢင်ႉ လႆႈႁဵတ်းၸွမ်းလႃႇၼႆ ယွၼ်ႉပိူဝ်ႈမၢၼ်ႈၼႆႉ ပဵၼ်ၵူၼ်းၵေႃႉၵႂႃႇတုၵ်းယွၼ်းတီႈမိူင်းၶႄႇ၊ ၶႄႇၵေႃႈ သမ်ႉဝႃႈ လူဝ်ႇႁႂ်ႈမီး ဢႃႇမၶႃႇမိူဝ်ႈဝႃႈ တေဢမ်ႇတိုၵ်းၵၼ်ၵႂႃႇတၢင်းၼႃႈ၊ ၶႄႇၵေႃႈ သူင်ႇတူဝ်တႅၼ်းမႃးတင်ႈဝႆႉ လုမ်းၵပ်းသၢၼ်ၶဝ် တီႈဝဵင်းလူင်လႃႈသဵဝ်ႈ၊ ယဝ်ႉၵေႃႈ ယူႇႁူမ်ႈၵၼ်တင်းသိုၵ်းမၢၼ်ႈၶႃႈၼေႃႈ။ တီႈၼႆႈၵေႃႈ သိုၵ်းၵူဝ်းၵၢင်ႉၵေႃႈ ထွႆဢွၵ်ႇဝဵင်းၵႂႃႇ။ ထၢမ်ဝႃႈ ဝဵင်းလူင်လႃႈသဵဝ်ႈၼႆႉ သိုၵ်းၵူဝ်းၵၢင်ႉ ဢွၵ်ႇၵႂႃႇမူတ်းယဝ်ႉႁႃႉၼႆ ၼႂ်းဝဵင်းတႄႉ မၼ်းၵေႃႈ လႅပ်ႈတေဢွၵ်ႇၵႂႃႇမူတ်းယဝ်ႉ၊ ဢၼ်ပဵၼ်ၵူၼ်းသိုၵ်းၶႃႈၼႃႇ ဢၼ်ပဵၼ်သၢႆၶၢဝ်ႇသၢႆလပ်ႉတႄႉ တေမီးဝႆႉယူႇ။ ၵူၺ်းၵႃႈ ၸွမ်းၶႅပ်ႇဝဵင်းၼႆႉတႄႉ မၼ်းတိုၵ်ႉႁွပ်ႈဝႆႉယူႇၵူႈၽၢႆႇၼၼ်ႉၶႃႈၼႃႇၼေႃႈ။ ၸင်ႇလႆႈဝႃႈ ဢၼ်တင်း SSPP တင်းသိုၵ်းၵူဝ်းၵၢင်ႉ လႆႈတိုၵ်းၵၼ်ၼႆႉၵေႃႈ မၼ်းပဵၼ်ၼႂ်းၸႄႈဝဵင်းလူင်လႃႈသဵဝ်ႈဢိူဝ်ႈၵဝ်ႇၶႃႈၼေႃႈ။ ၵူၺ်းၵႃႈ မၼ်းပဵၼ်ပွတ်းသၢႆဝၢၼ်ႈၼွၵ်ႈမၼ်းၼႃႇ။ တႄႇဝႃႈ ၵမ်းၼႆႉၼႆႉ ပၢင်တိုၵ်းသွင်ၸၢဝ်းၶိူဝ်းၼေႃႈ မိူၼ်ၸိူင်ႉၼင်ႇ သိုၵ်းၵူဝ်းၵၢင်ႉလႄႈ SSPP ၼႆႉတႄႉ ႁဵတ်းႁိုဝ်ၵေႃႈ တိုၼ်းတေၸၢင်ႈႁၢဝ်ႈႁႅင်းၵၼ်မႃးလႆႈၶႃႈၼေႃႈ။ ႁဵတ်းၸိူင်ႉႁိုဝ်လႃႇၼႆ SSPP ၵေႃႈ မိူဝ်ႈလဵဝ်ၼႆႉ SSPP ၵေႃႈ ဢမ်ႇလူဝ်ႇလႆႈတိုၵ်းၽၢႆႇလႂ်ၶႃႈၼေႃႈ။ တင်း RCSS ၵေႃႈ ဢမ်ႇလူဝ်ႇတိုၵ်းဢဝ် ယွၼ်ႉဝႃႈ မီးၶေႃႈတူၵ်းလူင်း ၵိုတ်းတိုၵ်းၵၼ်။ ၼၼ်ႉတႄႉ ဢမ်ႇပႆႇႁူႉဝႃႈ တၢင်းၼႃႈမၼ်းၼႆႉ UWSA ၼႆႉ တေၶႂ်ႈၽွၵ်ႈမႃးထႅင်ႈယူႇၶႃႈၼႆႉ။ သင်ဝႃႈ UWSA တေၶႂ်ႈၽွၵ်ႈမႃးၼႆ မၼ်းၵေႃႈ ၵႃႈတေလႆႈႁႃလွင်ႈႁႃတၢင်း ဢဝ်ပႃႇတီႇမႂ်ႇသုင်ၸိုင်ႈတႆး ယိုဝ်း RCSS ယဝ်ႉၵေႃႈ ႁႂ်ႈမၼ်းမီးလွင်ႈ တႃႇတေထူဝ်းႁႅင်းသိုၵ်း ဢၼ်ၼႆႉၵေႃႈ ၸၢင်ႈၵိူတ်ႇၶိုၼ်ႈၶႃႈၼေႃႈ။ ၵူၺ်းၵႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်တႄႉ SSPP ၼၼ်ႉ လွင်ႈဝႃႈတေလႆႈတိုၵ်းသိုၵ်းမၢၼ်ႈၼႆႉၵေႃႈ ပႆႇလႆႈမႆႈၸႂ် ယွၼ်ႉပိူဝ်ႈဝႃႈ တီႈမိူင်းယႂ်ႇၵေႃႈ ယူႇၸွမ်းၵၼ်ဝႆႉယူႇ လၢႆလၢႆတီႈ တီႈပႃႇတီႇမႂ်ႇသုင်ၸိုင်ႈတႆးလႄႈ သိုၵ်းမၢၼ်ႈ ပေႃးမီးသိုၵ်းမၢၼ်ႈၵေႃႈ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ယူႇလႆႈ၊ ပေႃးမီးပႃႇတီႇမႂ်ႇသုင်ၸိုင်ႈတႆးၵေႃႈ သိုၵ်းမၢၼ်ႈယူႇလႆႈ။ မိူၼ်ၸိူင်ႉၼင်ႇ ဝဵင်းၵေးသီးဝႃႈ ဝဵင်းလၢႆးၶႃႈဝႃႈ ဝဵင်းမိူင်းၵိုင်ဝႃႈ ဝဵင်းပၢင်လူင်ဝႃႈၼေႃႈ တင်းပွတ်းၸၢၼ်း ၵူႈတီႈတီႈၵေႃႈ မီးသိုၵ်းမၢၼ်ႈ။ ၵူၺ်းၵႃႈဝႃႈ ဢမ်ႇၸႂ်ႈ ဢမ်ႇလႆႈမၢႆထိုင်ဝႃႈ ၶဝ်ယူႇၸွမ်းၵၼ် ဢမ်ႇမၢႆထိုင်ဝႃႈ ၶဝ်ယူႇတပ်ႉလဵဝ်ၵၼ်ၶႃႈၼႃႇ။ ၵူၺ်းၵႃႈ မၼ်းပွင်ႇဝႃႈ ယၢမ်ႈယူႇတီႈယူႇၽႂ်တီႈယူႇမၼ်းၼႃႇ။ မိူၼ်ၸိူင်ႉၼင်ႇ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ၶဝ်မႃးၶႂ်ႈၶႂၢၵ်ႈတပ်ႉသိုၵ်းၶဝ် တၢင်းပၢင်လူင်ၸိူဝ်းၼႆႉၼႆ သိုၵ်းမၢၼ်ႈၵေႃႈ ၵႂႃႇႁေႃႈပႅတ်ႈ ၶဝ်ၵေႃႈပၢႆႈ ၼၼ်ႉတႄႉ မီးပၢင်တိုၵ်းၵၼ်ၶႃႈၼေႃႈ။ သိုၵ်းမၢၼ်ႈၵေႃႈ ၸွမ်းယႃႉၸွမ်းၵဝ်းယူႇၵေႃႈ ၵူၺ်းၵႃႈဝႃႈ ဢဝ်ႁႅင်းသိုၵ်းၵႂႃႇၸိူင်ႉၼၼ် ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ငိူင်ႉပႅတ်ႈၼႆႉ ၵေႃႈ ပၢင်တိုၵ်းၵေႃႈ ဢမ်ႇလႆႈၵိူတ်ႇၶိုၼ်ႈၼေႃႈ တီႈတၢင်းပၢင်လူင်ၸိူဝ်းၼၼ်ႉ။ ၵေႃႈၼႆ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ဢဝ်လွၵ်းလၢႆး တႃႇတေၶိုၼ်းယူႇလႆႈ မိူင်းတႆးပွတ်းႁွင်ႇ။ ၵေႃႈၼႆ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ၼႂ်းလၢႆးၵၢၼ်ၵႃႉၵၢၼ်ၶၢႆမၼ်းၼႆႉ မၼ်းၸၢင်ႈၵႂႃႇတၢင်းလႂ် ပေႃးမၼ်းပုတ်းၶၢတ်ႇ တတ်းၶၢတ်ႇပႅတ်ႈ မိူင်းတႆးပွတ်းႁွင်ႇ။ တႄႇဝႃႈ သိုၵ်းၵူဝ်းၵၢင်ႉၵေႃႈ ဝူၼ်ႉဝႃႈ တေဢမ်ႇထွႆၼေႃႈ ဢၼ်တီႈမၼ်းတိုၵ်းသိမ်းလႆႈမႃးၸိူဝ်းၼၼ်ႉၵေႃႈလီ တီႈဢၼ်တင်းယၢမ်ႈယူႇႁူမ်ႈၵၼ်မႃး တင်းပႃႇတီႇမႂ်ႇသုင်ၸိုင်ႈတႆး မိူၼ်ၸိူင်ႉၼင်ႇ တင်းသႅၼ်ဝီၼႆႉ တင်းၵူတ်ႉၶၢႆၼႆႉ ၼမ်ႉတူႈၼႆႉ ၸိူဝ်းၼႆႉ မၼ်းၵေႃႈမီးပႃႇတီႇမႂ်ႇသုင်ၸိုင်ႈတႆးဝႆႉယူႇၵူႈတီႈၼေႃႈ။ ၵူၺ်းၵႃႈ ၵၢၼ်ဝႃႈ ပႃႇတီႇမႂ်ႇသုင်ၸိုင်ႈတႆးယူႇဝႃႈၼၼ်ႉ မၼ်းဢမ်ႇၸႂ်ႈဝႃႈယူႇ ပဵၼ်တပ်ႉယႂ်ႇတပ်ႉလူင်ၼၼ်ႉ ဢမ်ႇၸႂ်ႈၶႃႈၼေႃႈ။ မၼ်းၵေႃႈယူႇၵႂႃႇပဵၼ်ဝၢၼ်ႈပဵၼ်ဝၢၼ်ႈၸိူင်ႉၼၼ်ၵူၺ်း ပဵၼ်ၵမ်ႈၼမ်ၵေႃႈ တေယူႇၼႂ်းထိူၼ်ႇၼၼ်ႉၶႃႈၼေႃႈ။ တီႈၼၼ်ႈၼႆႉ ၵူၺ်းၵႃႈ သိုၵ်းၵူဝ်းၵၢင်ႉၶဝ်ၵေႃႈ ႁၼ်ဝႃႈ ပေႃးႁဝ်းတေထွႆလင်ၶိုၼ်းပၼ် SSPP ၶဝ်မႃးယူႇၶိုၼ်း ၼႂ်းပိုၼ်ႉတီႈၸိူဝ်းၼႆႉၵေႃႈ ဝၼ်းမိူဝ်းၼႃႈမႃးၵေႃႈ တေၸၢင်ႈသုမ်းပၼ်မၢၼ်ႈၶိုၼ်းၵူၺ်းၼႆ သိုၵ်းၵူဝ်းၵၢင်ႉၵေႃႈ ပဵၼ်ဢၼ်လွင်ႈမႆႈၸႂ်လူင်လၢင်ၶႃႈၼေႃႈ။ ၵူၺ်းၵႃႈ ယူႇတီႈဝႃႈ တင်းသွင်ၽၢႆႇ သင်ဝႃႈၵိူတ်ႇပဵၼ်ပၢင်တိုၵ်းၵၼ်မႃးႁႅင်းႁႅင်းၼၼ်ႉၼႆ သိုၵ်းဝႃႉၼႆႉ ၸွင်ႇတေႁၢမ်ႈလႆႈတင်းသွင်ၸုမ်းၼႆၶႃႈၼေႃႈ။ ပေႃးဝႃႈႁႂ်ႈသိုၵ်းဝႃႉၵႂႃႇၸွႆႈၽၢႆႇလႂ်ၽၢႆႇၼိုင်ႈၵေႃႈ တေဢမ်ႇသၢင်ႇတေႃႇၶႃႈၼေႃႈ။ ယွၼ်ႉပိူဝ်ႈသင်ၼႆ ပေႃးသိုၵ်းဝႃႉၵႂႃႇၸွႆႈသိုၵ်းၵူဝ်းၵၢင်ႉၵေႃႈ SSPP လႄႈ သိုၵ်းဝႃႉၵေႃႈ တေလႆႈမီးလွင်ႈဢမ်ႇဝႆႉဝၢင်းၸႂ်ၵၼ်။ ယဝ်ႉၵေႃႈ သိုၵ်းဝႃႉ UWSA ၵေႃႈ လူဝ်ႇထူဝ်းယၢင်းသိုၵ်း ၶႂၢၵ်ႈၼႃႈတီႈထႅင်ႈတင်းၼမ်ၼေႃႈ။ ၵေႃႈတေလႆႈ ဢၼ်ၼၼ်ႉတႄႉ တႃႇတေၽႃႈပႅတ်ႈ ပႃႇတီႇမႂ်ႇသုင်ၸိုင်ႈတႆးၼၼ်ႉ သိုၵ်းဝႃႉဢမ်ႇၸၢင်ႈၽႃႈပႅတ်ႈ။ ၵမ်းၼႆႉ ပေႃးတေၸွႆႈပႃႇတီႇမႂ်ႇသုင်ၸိုင်ႈတႆးသေ တိုၵ်းသိုၵ်းဝႃႉ ဢေႃႈ ပေႃးတေၸွႆႈပႃႇတီႇမႂ်ႇသုင်ၸိုင်ႈတႆးသေလႄႈ တိုၵ်းသိုၵ်းၵူဝ်းၵၢင်ႉ ဢၼ်ၼႆႉၵေႃႈ ဝႃႉၵေႃႈ တေဢမ်ႇၸၢင်ႈႁဵတ်း။ ယွၼ်ႉပိူဝ်ႈသင်ၼႆ ဢၼ်ပဵၼ်တၢင်းမိူင်းၶႄႇၶဝ်ၼႆႉ ဝၢင်းၽႅၼ်ႁႂ်ႈတပ်ႉသိုၵ်း UWSA လႄႈ တပ်ႉသိုၵ်း MNDAA ၵူဝ်းၵၢင်ႉၼႆႉ ယိပ်းမိုဝ်းၵၼ်။ မိူင်းၶႄႇၶဝ်ၵေႃႈဝႃႈ တၢင်းမိူင်းတႆးပွတ်းႁွင်ႇၼႆႉ ႁႂ်ႈၵူဝ်းၵၢင်ႉၼႆႉ ယဝ်ႉၵေႃႈ တၢင်း TNLA ယဝ်ႉၵေႃႈ တၢင်း UWSA ႁႂ်ႈႁူမ်ႇလူမ်ႈသဵၼ်ႈတၢင်းၵၢၼ်ၵႃႉၶၢႆ ပၢႆးမၢၵ်ႈမီးမိူင်းၶႄႇ ဢၼ်ယူႇမိူင်းတႆးပွတ်းႁွင်ႇ တႃႇတေသူင်ႇၶဝ်ႈၸူးမိူင်းၶႄႇၼၼ်ႉၶႃႈၼေႃႈ။ ဢၼ်ၼႆႉ ၶႄႇတုၵ်းယွၼ်းဝႆႉၸိူင်ႉၼႆ ႁႂ်ႈၵူဝ်းၵၢင်ႉလႄႈဝႃႉႁူမ်ႈၵၼ်။ ၵူၺ်းၵႃႈ ပႃႇတီႇမႂ်ႇသုင်ၸိုင်ႈတႆးၼႆႉ မၼ်းၵေႃႈ သမ်ႉပဵၼ်ၵူၼ်းၼႂ်းပိုၼ်ႉတီႈဢၼ်ၼၼ်ႉႁႄႉၵေႃႈ မၼ်းၵေႃႈဢမ်ႇၸၢင်ႈၶၢႆႉၵႂႃႇတီႈလႂ်ၼၼ်ႉၶႃႈၼေႃႈ။ မိူဝ်ႈတၢင်းၼႆႉ ၶဝ်ၼပ်ႉပႃး TNLA ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉ TNLA သမ်ႉဝႃႈ တိုၼ်းတေဢမ်ႇယွမ်းပဵၼ်ၶိူင်ႈမိုဝ်းမိူင်းၶႄႇ တေႁူမ်ႈမိုဝ်းတပ်ႉသိုၵ်းၶၢင် KIA သေလႄႈ တိုၵ်းသိုၵ်းမၢၼ်ႈ ႁႂ်ႈမိူင်းႁူမ်ႈတုမ်တူႉတင်းသဵင်ႈ ပေႃးလႆႈပူတ်းပွႆႇ။ ဢၼ်ၼၼ်ႉပဵၼ် TNLA ၶဝ်ၵၼ်ၼႃႇ။ ၵူၺ်းၵႃႈ TNLA ၶဝ်ၵေႃႈ ထၢမ်ဝႃႈ ၸွင်ႇလႆႈထုၵ်ႇမိူင်းၶႄႇၶဝ်မိပ်ႇငႅၼ်းၼႃႇၼႆ TNLA ၶဝ်ၵေႃႈ လႆႈထုၵ်ႇမိူင်းၶႄႇမိပ်ႇငႅၼ်းတင်းၼမ်ၼႃႇ။ ၵူၺ်းၵႃႈ ဢမ်ႇပႆႇယွမ်းၼၼ်ႉၶႃႈၼႃႇၼေႃႈ။ ဢမ်ႇယွမ်းသေတႃႉၵေႃႈ ပေႃးဢဝ်ၶၢဝ်းယၢမ်းယၢဝ်း ပေႃးဢမ်ႇမီးဢူၺ်းလီ ပေႃးလႆႈမီးပၼ်ႁႃတင်း SSPP ပေႃးလႆႈမီးပၼ်ႁႃၵၼ်တင်း KIA ၼႆ မိူၼ်ၸိူင်ႉၼင်ႇ TNLA ၵေႃႈတေယၢပ်ႇ ၼႂ်းၵၢၼ်သိုၵ်းၵၢၼ်မိူင်းမၼ်း ဝၼ်းတၢင်းၼႃႈၶႃႈၼေႃႈ။ တႄႇဝႃႈ ၶဝ်ၸိူဝ်းၼႆႉ ယၢမ်ႈၽိတ်းၵၼ် ယၢမ်ႈႁဵတ်းၵေႃႉၵၼ်မႃးၼႆႉ ၵူၺ်းၵႃႈ ၵမ်းလိုၼ်းမႃးၵေႃႈ လႆႈဝၢႆႇၼႃႈၶဝ်ႈႁႃၵၼ်ၼႃႇ။ ၵူၺ်းၵႃႈ ၸၢဝ်းၶိူဝ်းၼၼ်ႉတႄႉၵေႃႈ မၼ်းၽွမ်ႉၵၼ်ၵေႃႈ ၸူဝ်ႈၵႅပ်ႉၵူၺ်းၼႃႇ။ ႁႂ်ႈပေႃးဝႃႈ ၽွမ်ႉၵၼ် မၼ်ႈပၼ်မိုဝ်းၵၼ်ၵႅၼ်ႇၵႅၼ်ႇ ၸုၵ်းၼိူဝ်လွၵ်း ယိူင်းဢၢၼ်းၸဝ်ႈၵဝ်ႇ ႁႂ်ႈပေႃးၵႅၼ်ႇၶႅင်ၵႂႃႇၼၼ်ႉတႄႉၵေႃႈ ၵမ်ႈၼမ်မၼ်းမီးဢေႇၶႃႈၼေႃႈ။ မၼ်းလူၺ်ႈလွင်ႈ ႁဵတ်းၵေႃႉၵၼ် ၼႂ်းလွင်ႈၽွၼ်းပရယူတ်ႇ ၽွၼ်းပၢင်ႈ မုၵ်ႉၽၢႆႇၸုမ်းမၼ်း ၵမ်ႈၼမ်ပဵၼ်သုၼ်ႇယႂ်ႇၶႃႈၼေႃႈ။ ၸင်ႇမႆႈ မိူၼ်ၸိူင်ႉၼင်ႇ ၸၢဝ်းၶိူဝ်းဢၼ်တႅၵ်ႇၵၼ်တိုၵ်းၵၼ်ၸိူဝ်းၼၼ်ႉ ဢမ်ႇၸႂ်ႈဝႃႈ ၶဝ်ဢမ်ႇယၢမ်ႈႁဵတ်းၵေႃႉၵၼ်ၶႃႈ။ မိူၼ်ၸိူင်ႉၼင်ႇ ၶၢင်တင်း RCSS ၶဝ်ၸိူဝ်းၼႆႉ ယၢမ်ႈသူင်ႇႁႅင်းသိုၵ်းၶဝ်ႈၽွၼ်ႉၵၢၼ်သိုၵ်းၸွမ်းၵၼ်ၸိူဝ်းၼႆႉၵေႃႈ ယၢမ်ႈႁဵတ်းမႃးယူႇ။ ၵူၺ်းၵႃႈ ၵမ်းလိုၼ်းမႃး ၶဝ်ၵေႃႈၶိုၼ်းတႅၵ်ႇငၢၵ်ႈၵၼ်ၵႂႃႇ။ ယွၼ်ႉပိူဝ်ႈမၢၼ်ႈၼၼ်ႉ မၼ်းၸွမ်းသေႃႇ ၸွမ်းယွင်ႈ ၸွမ်းယႃႉ ၸွမ်းၵဝ်းၼႆႉ သိုၵ်းၸၢဝ်းၶိူဝ်းၶဝ်ၵေႃႈ သမ်ႉဝႃႈ မိူင်းၵဝ်မိူင်းမႂ်ႇၼႆႉ ၶိူဝ်းၵဝ်ၶိူဝ်းမႂ်ႇၼႆႉ ၼႆႉမၼ်းပဵၼ်ဢၼ်တူၵ်းလွၵ်းသိုၵ်းမၢၼ်ႈလႆႈ သိုၵ်းမၢၼ်ႈဝႆႉတဵမ်တဵမ်ၼၼ်ႉၶႃႈၼေႃႈ။ ၸင်ႇဝႃႈတီႈၼႆႈတႄႉ သိုၵ်းမၢၼ်ႈတႄႉ ပေႃးဢမ်ႇမီးပႃႇတီႇမႂ်ႇသုင်ၸိုင်ႈတႆးၼႆႉ တႃႇသိုၵ်းမၢၼ်ႈတေၶိုၼ်းဢဝ်တီႈယူႇၶိုၼ်းလႆႈမိူင်းတႆးပွတ်းႁွင်ႇၼၼ်ႉ ယၢပ်ႇယဝ်ႉ တွၼ်ႈတႃႇသိုၵ်းမၢၼ်ႈၼႃႇ။ ယွၼ်ႉပိူဝ်ႈလႆႈမီးၶေႃႈတူၵ်းလူင်းဝႆႉတီႈတၢင်းမိူင်းၶႄႇၼၼ်ႉၶႃႈၼႃႇၼေႃႈ။ လႆႈမီးၶေႃႈတူၵ်းလူင်းဝႆႉတၢင်းမိူင်းၶႄႇ ယဝ်ႉၵေႃႈ ၵူဝ်းၵၢင်ႉၶဝ်ၵေႃႈ ယွမ်းႁဵတ်းၸွမ်းၼင်ႇဢၼ်တီႈၶႄႇတူၵ်းယွၼ်းၼႆၼႆႉ ၸင်ႇဝႃႈ ၶႄႇၵေႃႈ တၵ်းပၵ်းတႃပႂ်ႉတူၺ်းၼၼ်ႉၶႃႈၼႃႇၼေႃႈ။ တီႈၼႆႈၼႆႉ ပေႃးဝႃႈသိုၵ်းမၢၼ်ႈၶဝ်ၵႂႃႇၵေႃႈ ၼႄႉၼွၼ်းၼေႃႈ ၵူဝ်းၵၢင်ႉၼၼ်ႉ ပေႃးတေ ၵူဝ်းၵၢင်ႉၼၼ်ႉတေတိုၵ်း ပေႃးဝႃႈၵူဝ်းၵၢင်ႉလႄႈ သိုၵ်းမၢၼ်ႈလႆႈတိုၵ်းၵၼ်ၼႆ ပွင်ႇဝႃႈ သိုၵ်းယၶႅင်ႇလႄႈ သိုၵ်း TNLA တင်းၵူဝ်းၵၢင်ႉၵေႃႈ ၸင်ႇမႃးႁူမ်ႈမိုဝ်းၵၼ်ၶိုၼ်း ၼၼ်ႉၶႃႈၼႃႇၼေႃႈ။ တီႈၼႆႈၼႆႉ ၸင်ႇဝႃႈ သိုၵ်းမၢၼ်ႈၼႆႉ မၼ်းယွမ်းၵႂႃႇတိုၵ်းၵူဝ်းၵၢင်ႉၼႃႇ။ ၵူၺ်းၵႃႈ မၼ်းသမ်ႉတေပွႆႇႁႂ်ႈပႃႇတီႇမႂ်ႇသုင်ၸိုင်ႈတႆးၼႆႉ ၶႂၢၵ်ႈဢဝ်ၼႃႈလိၼ်ၶိုၼ်းမိူင်းတႆးပွတ်းႁွင်ႇ။ ပေႃးပႃႇတီႇမႂ်ႇသုင်ၸိုင်ႈတႆးယူႇလႆႈၼႆ မၢၼ်ႈၵေႃႈတေၸိမ်ၸွမ်း ဢမ်ႇၸႂ်ႈဝႃႈမၢၼ်ႈၼၼ်ႉတေၸွႆႈပႃႇတီႇမႂ်ႇသုင်ၸိုင်ႈတႆး ဢမ်ႇၸႂ်ႈၶႃႈၼႃႇ။ မၼ်းတေႁဵတ်းႁႂ်ႈပႃႇတီႇမႂ်ႇသုင်ၸိုင်ႈတႆးၼႆႉ ထုၵ်ႇလၢႆၸုမ်း မိူၼ်ၸိူင်ႉၼင်ႇ TNLA ၼႆႉ ၵူဝ်းၵၢင်ႉၶဝ်ၼႆႉ AA ၶဝ်ၼႆႉ ႁႂ်ႈပေႃးႁၼ်ၽိတ်းၼိူဝ်ပႃႇတီႇမႂ်ႇသုင်ၸိုင်ႈတႆးၼႆႉ မၢၼ်ႈၼႆႉ မၼ်းတေၸႂ်ႉလွၵ်းလၢႆးၼႆၶႃႈၼေႃႈ။ ၸင်ႇဝႃႈတေပွႆႇပႃႇတီႇမႂ်ႇသုင်ၸိုင်ႈတႆးၼႆႉ ၽႅၼ်ၵၢၼ်ယၢၼ်သိုၵ်းၼႂ်းမိူင်းတႆးပွတ်းႁွင်ႇ။ ပေႃးဝႃႈပႃႇတီႇမႂ်ႇသုင်ၸိုင်ႈတႆးၶဝ်ႈၵႂႃႇလႆႈယဝ်ႉၼႆ ဝၼ်းမိူဝ်းၼႃႈမႃး သိုၵ်းမၢၼ်ႈၵေႃႈတေၶဝ်ႈၸွမ်း။ ပေႃးဝႃႈသိုၵ်းမၢၼ်ႈၶဝ်ႈၸွမ်း ပႃႇတီႇမႂ်ႇသုင်ၸိုင်ႈတႆးတေယိုဝ်းသိုၵ်းမၢၼ်ႈၵေႃႈဢမ်ႇၸၢင်ႈဢဝ်ၵမ်းၼၼ်ႉ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ တေမီးၽူႈၶဵၼ်တၢင်းၼႃႈ တေမီးပႃးၽူႈၶဵၼ်တၢင်းလင် မိူၼ်ၸိူင်ႉၼင်ႇသိုၵ်းမၢၼ်ႈထႅင်ႈ။ ပေႃးဝႃႈထိုင်ယၢမ်းၼၼ်ႉမႃးၼႆ ပႃႇတီႇမႂ်ႇသုင်ၸိုင်ႈတႆးတေဝၢႆႇပၢၵ်ႇၵွင်ႈၸူးသိုၵ်းမၢၼ်ႈၵေႃႈဢမ်ႇၸၢင်ႈၼႃႇ။ ၵေႃႈၵႃႈတေလႆႈႁဵတ်းႁႂ်ႈ ၵႃႈတေလႆႈပွႆႇႁႂ်ႈသိုၵ်းမၢၼ်ႈၼၼ်ႉယူႇဢႃႇၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆ ဢၼ်ၼႆႉပဵၼ်ငဝ်းလၢႆး တီႈဢၼ် ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႂ်းမိူင်းတႆးႁဝ်းၶႃႈ လီလႆႈဢဝ်မႃးပဵၼ်တွၼ်ႈသွၼ် ယဝ်ႉၵေႃႈ လီလႆႈပဵၼ်ဢၼ်လဵပ်ႈႁဵၼ်းၵႂႃႇ ဝၼ်းမိူဝ်းၼႃႈတႄႉတႄႉၶႃႈ။ ႁဝ်းၶႃႈတူၺ်းငဝ်းလၢႆးၵၢၼ်မိူင်း ၵၢၼ်သိုၵ်း ဢၼ်ပဵၼ်ယူႇၼႂ်းမိူင်းႁဝ်းၶႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်ၶႃႈၼေႃႈ။ ပွင်ႇဝႃႈ မိူင်းႁဝ်းၶႃႈၼၼ်ႉၼႆႉၼေႃႈ မၼ်းၸၢင်ႈၽၢတ်ႇဢွၵ်ႇမိုဝ်းၶႄႇလႆႈၼႃႇ၊ မၼ်းၸၢင်ႈၽၢတ်ႇဢွၵ်ႇၽၢႆႇၽႅၼ်ၵၢၼ်ပရိယႄႇမိူင်းၶႄႇ တႃႇတေ မႄးၶႂၢၵ်ႈဢဝ်ၼႃႈလိၼ်မိူင်းႁဝ်းၵေႃႈလီ တႃႇတေဢဝ် ပၢႆးမၢၵ်ႈမီးႁူမ်ႇငမ်းၼိူဝ်မိူင်းႁဝ်းၶႃႈၵေႃႈလီၼႆ ၵူႈၸိူဝ်ႉၵူႈလွင်ႈၼႆႉ ၶႄႇၼႆႉ မၼ်းၵိၼ်မိူင်းႁဝ်းၶႃႈၼႆႉ ဢမ်ႇဝႃႈၸိူဝ်ႉၶဝ်ႈၼႆႉ ဢမ်ႇဝႃႈၸိူဝ်ႉၶဝ်ႈၶႄႇၼႆႉ ဢမ်ႇဝႃႈမႄႈဢေႃးၸႃႇၼႆႉ ဢမ်ႇဝႃႈၵၢၼ်ၵႃႉတၢင်းၶၢႆၼႆႉ ပေႃးၶႄႇသိုဝ်ႉၵေႃႈလႆႈၶၢႆ ပေႃးၶႄႇဢမ်ႇသိုဝ်ႉၵေႃႈပႅတ်ႈလၢႆၼႆႉ ၸိူဝ်းၼၼ်ႉၼႆႉ ၶႄႇၼႆႉ ပေႃးတူၺ်းတႄႉ ၶႄႇၼႆႉ ဢမ်ႇသူင်ႇႁႅင်းသိုၵ်းမႃးတီႈၼႂ်းမိူင်းႁဝ်းၼႆသေတႃႉၵေႃႈ မၼ်းဢဝ်ၽႅၼ်ၵၢၼ် ၵၢၼ်ၵႃႉၶၢႆပၢႆးမၢၵ်ႈမီးမၼ်းၼၼ်ႉ မႃးႁူမ်ႇငမ်းပႅတ်ႈလႆႈသဵင်ႈသဵင်ႈၶႃႈၼေႃႈ။ ဢမ်ႇဝႃႈတေပဵၼ်ၼမ်ႉမၼ်းၼႆသင်ၼႆၶႃႈၼေႃႈ၊ ၼမ်ႉမၼ်းၶိူင်ႈၸၢၵ်ႈၼႆၶႃႈၼေႃႈ။ ၸိူဝ်းၼႆႉၵေႃႈ မၼ်းတွၼ်ႈတႃႇတေလႆႈၶၢႆၶိူင်ႈၸၢၵ်ႈမၼ်းၶဝ်ႈၼႂ်းမိူင်းႁဝ်းၼႆ မၼ်းၵေႃႈလူဝ်ႇႁဵတ်းႁႂ်ႈၵူၼ်းမိူင်းႁဝ်းမီးလၢႆးလႆႈၽွင်ႈၼၼ်ႉၶႃႈၼေႃႈ။ ႁပ်ႉသိုဝ်ႉၶူဝ်းၶွင် တိူဝ်ႇၶႆႈလွၵ်ႈၼမ်ႉ မိူၼ်ၸိူင်ႉၼင်ႇ ဢွၼ်ဢွၵ်ႇမၢၵ်ႇၶဝ်ႈတဝ်ႈၼမ်ႉၼႆႉ ႁပ်ႉသိုဝ်ႉ ၵူၼ်းမိူင်းႁဝ်းၵေႃႈမီးလၢႆးလႆႈ ယဝ်ႉၵေႃႈၸၢင်ႈသိုဝ်ႉၶူဝ်းၶွင်မိူင်းၶႄႇမႃးၼၼ်ႉၶႃႈၼေႃႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉ မိူင်းၶႄႇၼႆႉ လႆႈဝႃႈ ၽုၵ်ႇၶၢတ်ႇၼၼ်ႉၶႃႈၼေႃႈ၊ ၵိၼ်ပႅတ်ႈမူတ်းယဝ်ႉ ဢၼ်ပဵၼ်ၵၢၼ်ၵႃႉၵၢၼ်ၶၢႆမိူင်းႁဝ်းၶႃႈၼၼ်ႉၶႃႈၼႃႇ။ ဢမ်ႇဝႃႈတေပဵၼ်သင်ၵေႃႈယဝ်ႉ တေႃႇသင်ႁဝ်းလူဝ်ႇၽုၵ်ႇၶဝ်ႈၵူၺ်းၼႆ ၸိူဝ်ႉၶဝ်ႈမိူင်းႁဝ်းၼႆႉ ပေႃးဢမ်ႇၶႂ်ႈမီး ၶႂ်ႈႁႃယၢပ်ႇယဝ်ႉၶႃႈၼႃႇ။ ဢၼ်ပဵၼ်ၸိူဝ်ႉၶဝ်ႈၵူၼ်းမိူင်းတႆးႁဝ်းၶႃႈ တီႈတႄႉ မိူဝ်ႈၵူႈပွၵ်ႈၼၼ်ႉၼႃႇ မိူဝ်ႈလဵဝ်ၼႆႉ မၼ်းမီးၸိူဝ်ႉၶဝ်ႈမိူင်းၶႄႇ ၶဝ်ႈတူၼ်ႈတႅမ်ႇၼႆႉ ပေႃးဝႃႈၶဝ်ႈမိူင်းၶႄႇၼႆႉ လူဝ်ႇလႆႈၸႂ်ႉ မႄႈဢေႃးၸႃႇ ၸႂ်ႉၽုၼ်ႇ ၸႂ်ႉပုၺ် ၸႂ်ႉၽုၼ်ႇ ၶွင်မိူင်းၶႄႇၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉဝႃႈ ၵမ်းၼႆႉ ဢဝ်မႃးၽုၵ်ႇယဝ်ႉၼႆ ပီၼႃႈမႃး ႁဝ်းတေဢဝ်ၶဝ်ႈၼႆႉ ၶိုၼ်းႁဵတ်းၽၼ်းၶဝ်ႈဝၢၼ်မၼ်းဢေႃႈၼႆ ၵေႃႈသမ်ႉတေလႆႈႁႃၽၼ်းၶဝ်ႈဝၢၼ်မၼ်းမႂ်ႇၼႆ ၸိူင်ႉၼႆၵေႃႈ ၵိူတ်ႇၶိုၼ်ႈမႃးၶႃႈၼေႃႈ။ မိူၼ်ၸိူင်ႉၼင်ႇၶႄႇၶဝ်ၼႆႉ ၶဝ်မီး ၶဝ်ၸႂ်ႉသၢၼ်ၶေႇမီႇၵမ်ႈၼမ်ၼၼ်ႉၶႃႈၼေႃႈ ဝႃႈ ၸိူဝ်ႉၶဝ်ႈၼႆႉ ၸွင်ႇတေႁဵတ်းၸိူဝ်ႉမၼ်းလႆႈ။ မိူၼ်ၸိူင်ႉၸိူဝ်ႉၶဝ်ႈၶႄႇၸိူဝ်းၼႆႉ ၵူၼ်းမိူင်းႁဝ်းၶႃႈၼႆႉ ဢွၼ်ၵၼ်ပႅတ်ႈၵမ်ႈၼမ် ဢၼ်ပဵၼ်ၸိူဝ်ႉၸႃႇတိႁဝ်းၼၼ်ႉၶႃႈၼေႃႈ။ ၵူၺ်းၵႃႈ ဢွၼ်ၵၼ်ဢဝ်ၸႂ်ႉၸိူဝ်ႉၶဝ်ႈၶႄႇမိူင်းၶႄႇမႃးၼႆႉ ပေႃးၸႂ်ႉၸိူဝ်ႉၶဝ်ႈၶႄႇမိူင်းၶႄႇၵေႃႈ တေလႆႈၸႂ်ႉမႄႈဢေႃးၸႃႇမိူင်းၶႄႇၼႃႇ။ ယဝ်ႉၵေႃႈ ပေႃးမႃးၽုၵ်ႇၼႂ်းမိူင်းႁဝ်းၼႆႉ ၼမ်ႉလိၼ်ႁိၼ်ၽႃ မၼ်းမိူၼ်ၵၼ်ၶႃႈလူးၼေႃႈ။ ၵမ်းၼႆႉၵေႃႈ လုၵ်ႉဢဝ်တီႈႁဝ်းလႆႈသႂ်ႇမႄႈဢေႃးၸႃႇမၼ်းဢေႇၼႃႇ ပေႃးဝႃႈႁဝ်းၸႂ်ႉထႅင်ႈတၢင်ႇပီမႃးၼႆႉ တေလႆႈသႂ်ႇတိူဝ်းၼမ်မႃး ၵူႈပီၵူႈပီၼႆႉ။ ဢၼ်ၼၼ်ႉမၼ်းပဵၼ်လွၵ်းလၢႆးတီႈမိူင်းၶႄႇၶဝ်လဵၼ်ႈယူႇယဝ်ႉၶႃႈၼေႃႈ။ သင်ဝႃႈမိူင်းၶႄႇၶဝ်ၼႆႉ ၶဝ် ဢၼ်လႂ်ၵေႃႈ ၶဝ်ႁူမ်ႇငမ်းပႅတ်ႈမူတ်းၼႃႇၶႃႈၼေႃႈ။ ဢမ်ႇဝႃႈၵၢၼ်မိူင်း ဢမ်ႇဝႃႈၵၢၼ်ပၢႆးမၢၵ်ႈမီး ထႅင်ႈဢိတ်းၼိုင်ႈၵေႃႈ တေပဵၼ်ၵၢၼ်ပၢႆးပိင်ႇၺႃႇၼေႃႈ။ ဢဝ်လိၵ်ႈဢဝ်လၢႆးၶဝ် ၵႂၢမ်းလၢတ်ႈၶဝ် ၶဝ်ႈမႃးႁူမ်ႇငမ်းၼႃႇ။ ၵူၼ်းမိူင်းႁဝ်းၶႃႈၵေႃႈ တေဢွၼ်ၵၼ်လႆႈၸႂ်ႉလႆႈတိုဝ်းၵႂႃႇ ၸိူင်ႉၼႆၵေႃႈ တေၵိူတ်ႇၶိုၼ်ႈထႅင်ႈတင်းၼမ်ၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆ တႄႉဝႃႈ ပေႃးႁဝ်းၶႃႈမႃးတူၺ်း ၼႂ်းၼႃႈတီႈၵူဝ်းၵၢင်ႉၼႆႉ ၼႂ်းၼႃႈတီႈမိူင်းလႃးၼႆႉ ၼႂ်းၼႃႈတီႈပၢင်သၢင်းၼႆႉ ၸိူဝ်းၼၼ်ႉတႄႉ မၼ်းၸႂ်ႉလိၵ်ႈၶႄႇၼႆႉ ပဵၼ်ထီႉၼိုင်ႈဝႆႉၼၼ်ႉၶႃႈၼေႃႈ။ ပေႃးဝႃႈၶဝ်ၶႂၢၵ်ႈဢႃႇၼႃႇပႃႇဝႃႇၶဝ်လႆႈမႃးထႅင်ႈၼႆၵေႃႈ ၵူဝ်းၵၢင်ႉထိုင်တီႈလႂ် လိၵ်ႈၶႄႇထိုင်တီႈၼၼ်ႈၼႆ ဝႃႉထိုင်တီႈလႂ် ဢႃႇၼႃႇၶႄႇထိုင်တီႈၼၼ်ႈၼႆ မၼ်းတေပဵၼ်ၸိူင်ႉၼၼ်မႃး။ ၸင်ႇလႆႈဝႃႈ ဝၼ်းမိူဝ်ႈၼႆႉၼႆႉ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ လႆႈမႃးမီးပၼ်ႁႃၵၼ်တင်းတပ်ႉသိုၵ်းၵူဝ်းၵၢင်ႉၼေႃႈ။ မၼ်းတေဢမ်ႇယဝ်ႉၵႃႈၼႆႉၵူၺ်း မၼ်းတိုၼ်းတေသိုပ်ႇလုၵ်ႉလၢမ်းၵႂႃႇၶႃႈၼေႃႈ။ ႁဝ်းၶႃႈမႃးတူၺ်း မိူၼ်ၸိူင်ႉၼင်ႇ SSPP ၵေႃႈ မၼ်းၸၢင်ႈပႅတ်ႈၶႃႈၼေႃႈ မိူင်းတႆးပွတ်းႁွင်ႇၼႆႉၶႃႈၼေႃႈ။ ပေႃး SSPP ပႅတ်ႈမိူင်းတႆးပွတ်းႁွင်ႇၵေႃႈ ပွင်ႇဝႃႈ ဝၼ်းမိူဝ်းၼႃႈ မၼ်းတႃႇတေၵႃႉ တႃႇတေၶၢႆ တႃႇတေၶဝ်ႈၸူးမိူင်းၶႄႇၼၼ်ႉ မၼ်းၵေႃႈယၢပ်ႇဢႃႈၶႃႈၼေႃႈ။ တၢင်းၼႂ်း ထႅင်ႈတၢင်းၼိုင်ႈၵေႃႈ TNLA ၶဝ်ပိၵ်ႉဢေႃႈ၊ ထႅင်ႈတၢင်းၼိုင်ႈၵေႃႈ ၵူဝ်းၵၢင်ႉၶဝ်ပိၵ်ႉဢေႃႈ၊ ထႅင်ႈတၢင်းၼိုင်ႈ ဝႃႉပိၵ်ႉဢေႃႈၼႆ မၼ်းၸၢင်ႈၶဝ်ႈတၢင်းလႂ်ၶႃႈ ၵမ်းၼၼ်ႉၼႃႇ။ တႄႇဝႃႈ ၸိူင်ႉၼႆၼႆႉ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ၼႅတ်ႈဢဝ်တိုဝ်ႉတၢင်း ၶၢဝ်းယၢမ်းလီ ယဝ်ႉၵေႃႈ ၽိူမ်ႉထႅမ်ႁႅင်းသိုၵ်း ၶိုၼ်ႈမိူင်းတႆးပွတ်းႁွင်ႇၶႃႈၼေႃႈ။ ဢၼ်ၸိူင်ႉၼႆတႄႉ မၼ်းၶိုၼ်ႈယူႇၵပ်းတႆးႁဝ်းၼၼ်ႉၶႃႈၼေႃႈ။ ဢမ်ႇၸႂ်ႈဝႃႈ ႁဝ်းဢဝ်ၽႅၼ်ၵၢၼ်တႆးႁဝ်းသေ မႃးလၢတ်ႈၼႄပိူၼ်ႈ ၸႂ်ႈ လွင်ႈပဵၼ်တႄႉ ၽႂ်ၽႂ်ၵေႃႈႁူႉၵၼ်မူတ်းဢႃႈၼေႃႈ။ ၶၢဝ်ႇမၼ်းၵေႃႈ မီးၶွင်ၽႂ်ၶွင်မၼ်းၶႃႈၼႃႇ။ ၵူႈၸုမ်းၸုမ်း မီးသၢႆၶၢဝ်ႇၵၼ်မူတ်းဢႃႈ။ သၢႆၶၢဝ်ႇသၢႆလပ်ႉ မၼ်းမီးဝႆႉၵူႈၽၢႆႇၶႃႈၼေႃႈ။ တႄႇဝႃႈ ဢၼ်ၸိူင်ႉၼႆတႄႉ မၼ်းပဵၼ်ၽႅၼ်ၵၢၼ်ၶွင်မၢၼ်ႈၼေႃႈ။ သင်ပဵၼ်လႆႈတႄႉ သိုၵ်းၵူဝ်းၵၢင်ႉၵေႃႈလီ မၼ်းပဵၼ်ၶိူင်ႈမိုဝ်းမိူင်းၶႄႇၵူၺ်း၊ သိုၵ်းဝႃႉၵေႃႈလီ ပဵၼ်ၶိူင်ႈမိုဝ်းမိူင်းၶႄႇၵူၺ်း၊ သိုၵ်းတႆးၵေႃႈလီ မၼ်းပဵၼ်ၶိူင်ႈမိုဝ်းမိူင်းၶႄႇၵူၺ်းၼႆ။ TNLA ၵေႃႈလီဢႃႈၼႃႇ ၵူႈၸုမ်းၸုမ်းၼႆႉ မၼ်းပဵၼ်ၶိူင်ႈမိုဝ်းမိူင်းၶႄႇလႄႈ မိူင်းမၢၼ်ႈၶဝ်ၵူၺ်းၼႃႇ။ သင်ၸိူဝ်ႉဝႃႈ ႁဝ်းပူၼ်ႉလႆႈၵဵမ်းလွၵ်းပဝ်ႇဢၼ်ၼႆႉ လွၵ်းၵဵမ်းၵၢၼ်မိူင်း ၵၢၼ်သိုၵ်း ၵၢၼ်ပၢႆးမၢၵ်ႈမီးဢၼ်ၼႆႉၼႆ ၸၢဝ်းၶိူဝ်းၶဝ်ၽွမ်ႉၵၼ်တႄႉ မၼ်းမီးတၢင်းဢွၵ်ႇယူႇၼေႃႈ။ ၵူၺ်းၵႃႈ ပေႃးမၼ်း ႁဝ်းၶႃႈမႃးတူၺ်းၼႆ တႃႇၸၢဝ်းၶိူဝ်းတေၽွမ်ႉၵၼ် ဝႃႈၼၼ်တႄႉ မၼ်းယၢပ်ႇဝႆႉၶႃႈၼေႃႈ။ ယွၼ်ႉပိူဝ်ႈသင်လႃႇၼႆ ယွၼ်ႉပိူဝ်ႈလူၺ်ႈလွင်ႈပၢႆးဝူၼ်ႉတၢင်းႁူႉၶွင်ၵူၼ်းမိူင်းတႆးႁဝ်းလႄႈ ၽူႈႁဵတ်းၵၢၼ်မိူင်း မိူင်းတႆးႁဝ်း သုၼ်ႇယႂ်ႇ လၢႆလၢႆၸၢဝ်းၶိူဝ်းၶႃႈၼေႃႈ။ မၼ်းၵေႃႈဢဝ်ၶိူဝ်းမႃးၼႆ မိူၼ်ၸိူင်ႉၼင်ႇ ႁဝ်းၶႃႈမႃးတူၺ်း TNLA ၶဝ်ၼႆႉ ၶဝ်တေႃႇသူႈမႃး ၵေႃႇတင်ႈတပ်ႉသိုၵ်းမႃး 60 ပီၼႆႉ ၶဝ်ႁဵတ်းမႃး ဝၼ်းၵေႃႇတင်ႈတပ်ႉသိုၵ်းၶဝ်ၶႃႈၼေႃႈ 60 ပီ။ ၼႂ်းၶၢဝ်းတၢင်း 60 ပီၼႆႉ ၶဝ်လၢတ်ႈဝႃႈ ဢၼ်ႁဝ်းဢမ်ႇယၢမ်ႈမီးမိူင်းပလွင်ၵေႃႈ ႁဝ်းမီးမႃးယဝ်ႉ၊ ဢၼ်ႁဝ်းဢမ်ႇယၢမ်ႈတိုၵ်းဢွင်ႇပေႉသိုၵ်းမၢၼ်ႈ ဝၼ်းမိူဝ်ႈၼႆႉၵေႃႈ ႁဝ်းတိုၵ်းပေႉလႆႈယဝ်ႉ။ ဢၼ်ႁဝ်းမိူဝ်ႈလဵဝ်ၼႆႉ ႁဝ်းမိူင်းပလွင်ၵေႃႈ ႁဝ်းမီးယဝ်ႉ၊ ႁဝ်းလူဝ်ႇၶတ်းၸႂ် ႁႂ်ႈမိူင်းႁဝ်းၼႆႉၵတ်းယဵၼ်၊ ႁႂ်ႈၵူၼ်းမိူင်းႁဝ်းၼႆႉ လႆႈယူႇလီၵိၼ်လီၵူၺ်းၼႆ ၶဝ်ၵေႃႈတေႃႇသူႈလွၵ်းလၢႆးၼႆႉၶႃႈၼေႃႈ။ ပွင်ႇဢဝ်လွၵ်းလၢႆးၼႆႉသေလႄႈ တိုၵ်းသူၼ်းၵူၼ်းမိူင်းၸဝ်ႈၵဝ်ႇ ၵူၼ်းၶိူဝ်းၸဝ်ႈၵဝ်ႇ တပ်ႉသိုၵ်းၸဝ်ႈၵဝ်ႇၼၼ်ႉၶႃႈၼေႃႈ။ ၶဝ်လႆႈ ၶဝ်လၢတ်ႈဝႃႈ ၶဝ်လႆႈယဝ်ႉ မိူင်းပလွင်ၼႆႉ မီးမႃးယဝ်ႉၼႆၶႃႈၼေႃႈ။ ၶဝ်ဝႃႈ ၶဝ်ဢမ်ႇယၢမ်ႈမီးၵေႃႈ မီးမႃးယဝ်ႉ၊ ဢမ်ႇယၢမ်ႈလႆႈၵေႃႈ လႆႈမႃးယဝ်ႉ၊ ဢမ်ႇယၢမ်ႈပေႉၵေႃႈ ပေႉမႃးယဝ်ႉ။ မိူဝ်ႈလဵဝ်ၼႆႉ ထိုင်ၶၢဝ်းယၢမ်းလူဝ်ႇႁူမ်ႈၵၼ် ၵႅတ်ႇၶႄၵူၺ်းယဝ်ႉ ၼႆၼၼ်ႉၶႃႈၼေႃႈ။ ၶဝ်ၵေႃႈ ဢၼ်ၼႆႉ တိုၵ်းသူၼ်းပၼ်ၵူၼ်းၶွင်ၶဝ်ၶႃႈၼေႃႈ။ ဝႃႈတႄႉတႄႉမၼ်းတႄႉ TNLA လႆႈၵေႃႈ ပေႃးမေႃပူၵ်းပွင်ၼႆ ၵူႈၸၢဝ်းၶိူဝ်းၵေႃႈ တေယွမ်းႁပ်ႉယူႇ။ ၵူဝ်းၵၢင်ႉလႆႈၵေႃႈ ပေႃးမေႃပူၵ်းပွင်ၼႆ ၵူႈၸၢဝ်းၶိူဝ်း တေယွမ်းႁပ်ႉလႆႈယူႇ။ တႆးႁဝ်းၵေႃႈ သင်ၸိူဝ်ႉဝႃႈ တႆးႁဝ်း ဢွမ်လွမ်ၽွမ်ႉသဵင်ပဵင်းပၢင် ႁႂ်ႈၵႅၼ်ႇၶႅင် ယဝ်ႉၵေႃႈ ၵႅတ်ႇၶႄလႆႈၼႆၵေႃႈ ၵူႈၸၢဝ်းၶိူဝ်းၵေႃႈ တေယွမ်းႁပ်ႉတႆးလႆႈယူႇမိူၼ်ၵၼ်။ ၵူၺ်းၵႃႈ ႁဝ်းၶႃႈမႃးတူၺ်း ၼႂ်းၶၢဝ်းယၢမ်းမိူဝ်ႈလဵဝ်တႄႉၼႆႉ ၵူႈၽၢႆႇၽၢႆႇ မၼ်းပဵၼ်ၶိူင်ႈမိုဝ်းၼၼ်ႉၶႃႈၼေႃႈ။ ဢမ်ႇၶႂ်ႈႁဵတ်းၵေႃႈ ၵႃႈလႆႈႁဵတ်း၊ ဢမ်ႇၶႂ်ႈၵႂႃႇၵေႃႈ ၵႃႈလႆႈၵႂႃႇ၊ ဢမ်ႇၶႂ်ႈတိုၵ်းၵေႃႈ ၵႃႈလႆႈတိုၵ်းဢႃႈၼႃႇ။ မၼ်းပဵၼ် မၼ်းမီး မိူၼ်ၸိူင်ႉၼင်ႇ မိူင်းၶႄႇလႄႈ သိုၵ်းမၢၼ်ႈၼႆႉ ၶဝ်ၵွင်ႉၶႅၼ်ၵၼ် ၸုင်မိုဝ်းၵၼ်ယူႇတႃႇသေႇၼၼ်ႉၶႃႈၼေႃႈ။ ဢဝ်သိုၵ်းမၢၼ်ႈၼႆႉ ပဵၼ်လၢတ်ႈၵၼ်သူၼ်းၼေႃႈ၊ ပဵၼ်ႁူဝ်ႉတွၼ်ႈတႃႇမိူင်းၶႄႇ ဢဝ်ပဵၼ်တီႈႁႃၵိၼ်တွၼ်ႈတႃႇမိူင်းၶႄႇၼႆႉ ပေႃးဝႃႈသိုၵ်းမၢၼ်ႈၼႆႉ ၵႂႃႇယူႇႁူမ်ႈမိူင်းလႂ်မိူင်းၼိုင်ႈၼႆ မိူင်းၸိူဝ်းၼၼ်ႉ တေၸၢင်ႈမႃးမီးဢႃႇၼႃႇပႃႇဝႃႇၵၢၼ်မိူင်း ၼႂ်းၵၢၼ်သိုၵ်းၵၢၼ်ပၢႆးမၢၵ်ႈမီး ဢိူမ်ႈၸမ်ၽႅၼ်ႇလိၼ်မိူင်းၶႄႇ။ ဢၼ်ၼႆႉ ၶႄႇၼႆႉ မီးတၢင်းလိူၵ်ႈ ၵေႃႈၸိုဝ်ႈမႃးၵေႃႈယဝ်ႉ တိုၼ်းတေလႆႈႁၵ်ႉသႃၵႅတ်ႇၶႄသိုၵ်းမၢၼ်ႈ ႁႂ်ႈမီးႁႅင်းၵႂႃႇ။ ၼႂ်းပၢႆးဝူၼ်ႉၶွင်မိူင်းၶႄႇၶဝ်တႄႉ ၶဝ်ၵေႃႈတိုၼ်းတေဝူၼ်ႉဝႃႈ တေႃႇႁႂ်ႈတေလႆႈၸွႆႈသိုၵ်းမၢၼ်ႈတၢၼ်ႇႁိုဝ်ၵေႃႈ တေလႆႈၸွႆႈသိုၵ်းမၢၼ်ႈၼႆႉ ႁၵ်ႉသႃၵႅတ်ႇၶႄသိုၵ်းမၢၼ်ႈဝႆႉ။ ၼိုင်ႈ ၶၢဝ်းယၢမ်းမၼ်းႁိုင်တၢၼ်ႇႁိုဝ်ၵေႃႈ တေလီတၢၼ်ႇၼၼ်ႉ။ ပေႃးဝႃႈၶၢဝ်းယၢမ်းမၼ်းႁိုင်ၵေႃႈ ၵူၼ်းမိူင်းၶႄႇၵေႃႈ တေမႃးယူႇမိူင်းႁဝ်းၼမ်ၶိုၼ်ႈ။ ၵမ်းၼႆႉ ၵၢၼ်ၵႃႉတၢင်းၶၢႆ ၵူႈၸိူဝ်ႉၵူႈလွင်ႈၵေႃႈ မိူင်းၶႄႇၵေႃႈ တေႁူမ်ႇငမ်းၼိူဝ်မိူင်းႁဝ်းၶႃႈ။ ဢမ်ႇဝႃႈၵၢၼ်မိူင်းၵၢၼ်သိုၵ်းၵေႃႈ မိူင်းၶႄႇတေႁူမ်ႇငမ်းၼိူဝ်မိူင်းႁဝ်းၶႃႈၼႆႉ ဢဝ်တိုဝ်ႉတၢင်းၶၢဝ်းယၢမ်းမၼ်းၼႆႉသေလႄႈ ႁၵ်ႉသႃသိုၵ်းမၢၼ်ႈ ၵႅတ်ႇၶႄၸွႆႈထႅမ်သိုၵ်းမၢၼ်ႈဝႆႉၼႆႉ ဢၼ်ၼႆႉတႄႉ ၶႄႇတႄႉ မၼ်းတိုၼ်း ၶႄႇတႄႉ မၼ်းၸႂ်ႈဢၢၼ်ႇဢဝ်ၵၢၼ်မိူင်း လဵၵ်ႉလဵၵ်ႉလွၵ်ႉလွၵ်ႉ မိူၼ်ၸိူင်ႉၼင်ႇ ၸၢဝ်းၶိူဝ်းႁဝ်းၶဝ် ဢၼ်လႆႈဢၢၼ်ႇၵဵမ်းၵၢၼ်မိူင်းလူင်ႈၼႃႈၶႃႈၼေႃႈ။ ၶႄႇၶဝ်တႄႉ ၶဝ်ဢၢၼ်ႇၵၢၼ်မိူင်းၵႂႃႇတၢင်းၼႃႈၼၼ်ႉ 10 ပီ 20 ပီ 30 ပီတၢင်းၼႃႈပုၼ်ႉ ၶဝ်ဢၢၼ်ႇဝႆႉလူင်ႈၼႃႈၸိူင်ႉၼၼ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးဝႃႈသိုၵ်းမၢၼ်ႈလူမ်ႉလူင်းၵႂႃႇၼႆ PDF ၶိုၼ်ႈမႃးၼႆ NUG ၶိုၼ်ႈမႃးၼႆ မၼ်းၵေႃႈတေပဵၼ်မိူင်းတီႇမူဝ်ႇၶရေႇသီႇ။ ၵၢၼ်ဝႃႈပဵၼ်မိူင်းတီႇမူဝ်ႇၶရေႇသီႇၼၼ်ႉၼႆ မိူင်းၸိူဝ်းတၢင်ႇမိူင်း မိူၼ်ၸိူင်ႉၼင်ႇ ၵျႃႇပၢၼ်ႇၶဝ် ဢေႃႉသထရေးလီးယႃးၶဝ် သိင်ႇၵပူဝ်ႇၶဝ် ၵဝ်းလီတႂ်ႈၶဝ် လၢႆလၢႆမိူင်းၼႆႉ တေမႃးလူင်းတိုၼ်းလၢင်းၼႂ်းမိူင်းႁဝ်းသေလႄႈ တေၶေႉၶဵင်ႇတေႃႇပၢႆးမၢၵ်ႈမီးမိူင်းၶႄႇ။ မိူဝ်ႈလဵဝ်ၼႆႉ မိူင်းၶႄႇၼႆႉ မၼ်းၶႂ်ႈမၼ်းပဵၼ်ၸိူင်ႉၼၼ် ၶႂ်ႈမၼ်းလႆႈၵိၼ်ၵေႃႉလဵဝ် လႆႈလူင်းတိုၼ်းလၢင်းၵေႃႉလဵဝ် ၶႂ်ႈၵွပ်ႇၵူၺ်းဢဝ်သႂ်ႇတၵ်းမၼ်းၵေႃႉလဵဝ်။ ၼႂ်းမိူင်းၶႄႇတႄႉ မၼ်းၶႂ်ႈပဵၼ်ၸိူင်ႉၼၼ်ၵူၺ်း။ ဢမ်ႇဝႃႈၵၢၼ်မိူင်းၵေႃႈယဝ်ႉၼႃႇ မိူင်းပိူၼ်ႈသုၵ်ႉသၵ်ႉၼၼ်ႉ မၼ်းပဵၼ်လွင်ႈၶွင်ပိူၼ်ႈၵူၺ်းၵႃႈ မိူင်းၶႄႇၵတ်းယဵၼ်လႆႈလီပဵၼ်ၼႃႇ မၼ်းပဵၼ်ပုၼ်ႈၽွၼ်းၶွင်မိူင်းၶႄႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တၢင်ႇဝႃႈ ႁၵ်ႉသႃသိုၵ်းမၢၼ်ႈၼႆႉ မၼ်းပဵၼ်သဵၼ်ႈတၢင်း သင်ဝႃႈ တီႈတိုၵ်းတိုၵ်း လိူၵ်ႈဢမ်ႇလႆႈ ႁၵ်ႉသႃသိုၵ်းမၢၼ်ႈ ၵႅတ်ႇၶႄပၼ်သိုၵ်းမၢၼ်ႈဢမ်ႇလႆႈယဝ်ႉ ၸၢဝ်းၶိူဝ်းၽွမ်ႉၵၼ်ယဝ်ႉၼႆၵေႃႈ မိူင်းၶႄႇၼႆႉၵေႃႈ တေၸၼ်ဢဝ်ၸၢဝ်းၶိူဝ်း ၸိူဝ်းယူႇၸွမ်းလႅၼ်လိၼ်မိူင်းၶႄႇ ၸိူဝ်းၼၼ်ႉသေလႄႈ မႃးပဵၼ်ႁူဝ်ႉတႅၼ်းတၢင်သိုၵ်းမၢၼ်ႈၼေႃႈ။ ဢဝ်ၸၢဝ်းၶိူဝ်း ၸိူဝ်းဢၼ်ၶႄႇလဵင်ႉလႆႈၼၼ်ႉ ဢၼ်ၶႄႇပၼ်ႁႅင်းၵမ်ႉယၼ် ပၼ်ႁႅင်းလႆႈၼၼ်ႉၼႆႉ တေၸၢင်ႈဢဝ်ၶဝ်ၸိူဝ်းၼၼ်ႉ တႅၼ်းတၢင်တီႈယူႇသိုၵ်းမၢၼ်ႈၵႂႃႇ ဝၼ်းမိူဝ်းၼႃႈၵေႃႈပဵၼ်လႆႈၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝႃႈမိူဝ်ႈလဵဝ်တႄႉလႄႈ ၽၢႆႇလႂ်ၵေႃႈ ၶႄႇတိုၵ်ႉၸႂ်ႉၵိၼ်လႆႈ၊ ဢမ်ႇဝႃႈၽၢႆႇၸၢဝ်းၶိူဝ်းၼႆႉ ဢမ်ႇဝႃႈၽၢႆႇသိုၵ်းမၢၼ်ႈၼႆႉ ၶႄႇတိုၵ်ႉၸႂ်ႉၵိၼ်လႆႈၶႃႈၼေႃႈ၊ တိုၵ်ႉဢဝ်ပဵၼ်ႁူဝ်ႉလႆႈယူႇ၊ တိုၵ်ႉဢဝ်ပဵၼ်တီႈႁႃၵိၼ်လႆႈယူႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မိူဝ်ႈလဵဝ်ၼႆႉ ၶႄႇၼႆႉ တေပႅတ်ႈၸၢဝ်းၶိူဝ်းၵေႃႈ ဢမ်ႇပႅတ်ႈလႆႈတႄႉတႄႉၵေႃႈ ပေႃးပႅတ်ႈၸၢဝ်းၶိူဝ်းၵေႃႈ ၵူဝ်သိုၵ်းမၢၼ်ႈၼၼ်ႉ ဢမ်ႇႁဵတ်းၸွမ်း ၼင်ႇဢၼ်မိူင်းၶႄႇၶႂ်ႈပဵၼ်။ ပေႃးပႅတ်ႈမိူင်းၶႄႇ ပေႃးဝႃႈၶႄႇပႅတ်ႈသိုၵ်းမၢၼ်ႈ တေဢဝ်ၸၢဝ်းၶိူဝ်းမႃးၼႆၵေႃႈ ၸၢဝ်းၶိူဝ်းၸိူဝ်းၼႆႉၵေႃႈ တေလႆႈထုၵ်ႇလိုင်းလုတ်ႇၵႂႃႇၼႃႇ၊ တေလႆႈထုၵ်ႇဢဝ် ပေႃးဝႃႈၵမ်ႈၼမ်ၼႆႉ မၼ်းတေ ပေႃးဝႃႈသင်ဝႃႈ တီႇမူဝ်ႇၶရေႇသီႇၼႆႉ ပဵၼ်မႃးၼႂ်းမိူင်းႁဝ်းၼႃႇ ၵိူတ်ႇၶိုၼ်ႈၼႂ်းမိူင်းႁဝ်းယဝ်ႉၼႆ ၵူၼ်းၸၢဝ်းၶိူဝ်းၶဝ်ၵေႃႈ တေၵမ်ႈၼမ်ၵေႃႈ တေ မၼ်းတေၶႂ်ႈလႆႈတီႇမူဝ်ႇၶရေႇသီႇၵၼ် မၼ်းတေၶႂ်ႈၵႂႃႇလႆႈလၢႆလၢႆမိူင်းၼၼ်ႉၶႃႈၼေႃႈ။ ဢမ်ႇၸႂ်ႈဝႃႈ ၶႂ်ႈၵႃႉၶၢႆတေႃႇၶႄႇတၢင်းလဵဝ်ၵူၺ်းၼေႃႈ၊ ႁႂ်ႈမၼ်းၵႃႉၶၢႆလႆႈၵႂႃႇလၢႆလၢႆမိူင်း မီးတၢင်းလိူၵ်ႈၼႆ ၸၢဝ်းၶိူဝ်းလၢႆလၢႆၶိူဝ်းၵေႃႈ တေမုင်ႈၼႃႈၵႂႃႇၸူးတၢင်းၽၢႆႇတၢင်းတႃဝၼ်းတူၵ်း သုၼ်ႇယႂ်ႇၶႃႈၼေႃႈ။ ဢၼ်ၼၼ်ႉၵေႃႈ ၶႄႇၵေႃႈ တိုၼ်းဢၢၼ်ႇၵဵမ်းတူဝ်ၼႆႉဝႆႉယဝ်ႉဝႃႈ တိုၼ်းတေဢမ်ႇပၼ်ႁႂ်ႈမၼ်းၵိူတ်ႇၶိုၼ်ႈၼေႃႈ။ ၸၢဝ်းၶိူဝ်းၵေႃႈ ယႃႇပေႁႂ်ႈလႆႈသုမ်းလူမ်ႉၵူၼ်ႇပင်းၵႂႃႇ၊ သိုၵ်းမၢၼ်ႈၵေႃႈ ယႃႇပေႁႂ်ႈဢဝ်ပေႉလႆႈပုတ်းၶၢတ်ႇ၊ ၵမ်းၼႆႉ သိုၵ်းမၢၼ်ႈၵေႃႈ ယႃႇပေႁႂ်ႈလႆႈလူမ်ႉ၊ ၸၢဝ်းၶိူဝ်းၵေႃႈ ယႃႇပေႁႂ်ႈပဵၼ်ၽၢႆႇပေႉတႄႉတႄႉ၊ ႁႂ်ႈမၼ်းမိူၼ်ၼင်ႇၵႆႇသွင်တူဝ် ယူႇဝႆႉၵေႃႉသွင်သွင် ဢဝ်ၶႂ်ႈဢဝ်တေႃႇၵၼ်မိူဝ်ႈလႂ်ၵေႃႈ ႁႂ်ႈမၼ်းလႆႈတႃႇသေႇၼႃႇ။ ၼႂ်းၶၢဝ်းယၢမ်းမိူဝ်ႈဢမ်ႇၶႂ်ႈဢဝ်တေႃႇၵၼ်ၵေႃႈ ႁႂ်ႈလႆႈထွမ်ႇသဵင်ၶၼ်မၼ်းဝႆႉၼႃႇ။ မိူင်းၶႄႇလႆႈႁဵတ်းၸိူင်ႉၼႆဝႆႉၵူၺ်း။ ယွၼ်ႉပိူဝ်ႈၸိူင်ႉၼႆလႄႈ တႄႉဝႃႈ ငဝ်းလၢႆးမိူင်းတႆးႁဝ်းၶႃႈတႄႉၼႆႉ ဢၼ်တင်း ဢၼ်တင်းပႃႇတီႇမႂ်ႇသုင်ၸိုင်ႈတႆးၶဝ်လႆႈသိုပ်ႇပဵၼ်ပၢင်တိုၵ်းၵၼ်ၼၼ်ႉၼႆႉ မၼ်းၸၢင်ႈတေပဵၼ်ပၢင်တိုၵ်းဢၼ်ယၢဝ်းၵႂႃႇလႆႈ။ ယွၼ်ႉပိူဝ်ႈမိူဝ်ႈလဵဝ်ၼႆႉၼႆႉ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ဢမ်ႇပေႃးလႆႈမႆႈၸႂ်ဝႃႈ ၵူဝ်လႆႈတိုၵ်းလၢႆမူႇလၢႆၸုမ်း၊ မၼ်းလႆႈတိုၵ်းၵဝ်ႈၵၢင်ႉၵူၺ်း။ ပေႃးမၼ်းတိုၵ်းမၼ်းယူႇလႆႈ မၼ်းၵေႃႈမီးၼႃႈလီၼႃႈတီႈ။ ပေႃးဝႃႈ မၼ်းဢဝ်ႁႅင်းသိုၵ်းမၼ်း ၶဝ်ႈဢဝ်ၼႂ်းၶၢဝ်းယၢမ်းၼႆႉၼႆ သင်ၸိူဝ်ႉဝႃႈ ဝၼ်းၼိုင်ႈမႃးၼႆ ၵဝ်ႈၵၢင်ႉၵေႃႈ မီးႁႅင်းမႃး လိမ်ႇလီၼႆ ထီႇၼႆ ယွမ်းၵိုတ်းပၢင်တိုၵ်းတေႃႇသိုၵ်းမၢၼ်ႈၼႆ ၶိုၼ်းဢဝ်တီႈယူႇဝႆႉၼႆ မိူဝ်ႈၼၼ်ႉၼႆ ပႃႇတီႇမႂ်ႇသုင်ၸိုင်ႈတႆး တေလႆႈႁပ်ႉမိုဝ်းပၢင်တိုၵ်းတင်းထီႇၼႆ လႆႈႁပ်ႉမိုဝ်းပၢင်တိုၵ်းၵဝ်ႈၵၢင်ႉထႅင်ႈၼႆ မၼ်းတေယၢပ်ႇၼႃႇ။ မိူဝ်ႈလဵဝ်တႄႉ ၵဝ်ႈၵၢင်ႉလႄႈတင်းထီႇၼႆ ၼႆႉမၼ်းၸၢင်ႈၸွႆႈၵၼ်ၼႃႇ ၼႆႉမၼ်းၸၢင်ႈၸွႆႈၵၼ်တႄႉတႄႉ။ ပေႃးဝႃႈ TNLA လႄႈတင်းၵဝ်ႈၵၢင်ႉတိုၵ်းၵၼ်ၼႆ ၼႂ်း TNLA ၼၼ်ႉ မၼ်းမီးဝႆႉ PDF ၶႃႈၼႃႇ မၼ်းမီးဝႆႉ PDF။ ၵမ်းၼႆႉ ပေႃးဝႃႈ TNLA ၵေႃႈၸွႆႈၵဝ်ႈၵၢင်ႉ တၢင်းသိုၵ်းမၢၼ်ႈၵေႃႈ ပႆႇၸၢင်ႈၵိုတ်း တိုၵ်းလႆႈတိုၵ်းၵေႃႈၼႃႇ တၢင်းလႂ်ၵေႃႈ ပႆႇသၢင်ႇတေႃႇၼႃႇ။ တႄႇဝႃႈ TNLA ၵေႃႈ မိူဝ်ႈလဵဝ်ၼႆႉ မၼ်းတေပေႉလႆႈႁူမ်ႇၵူမ်ႈ မၼ်းၵေႃႈ တေလႆႈတူမ်းလႆႈၵူၼ်း မၼ်းၵေႃႈ ဢမ်ႇၸၢင်ႈၵႂႃႇတူမ်းပႃးၵူၼ်းပိူၼ်ႈၼၼ်ႉၶႃႈၼေႃႈ။ တေလႆႈႁႂ်ႈၵႅတ်ႇၶႄတူဝ်ၵဝ်ႇလႆႈတၼ်းတၼ်းၵေႃႈ ဢမ်ႇၸၢင်ႈၵႂႃႇၵႅတ်ႇၶႄပၼ် ၸွႆႈထႅမ်ပၼ်ၵဝ်ႈၵၢင်ႉလႆႈၼႃႇ။ ၵေႃႈလႆႈမိူၼ်ၸိူင်ႉၼင်ႇ မိူဝ်ႈတၢင်းၵဝ်ႈၵၢင်ႉၶၢင် ၶဝ်ၸိူဝ်းၼႆႉၵေႃႈ ယၢမ်ႈႁူမ်ႈမႃးၼႆလႄႈ တိုၵ်းသိုၵ်းမၢၼ်ႈမႃးယူႇၼႃႇ။ ၵေႃႈ ၵူၺ်းၵႃႈ ဝၼ်းမိူဝ်ႈၼႆႉ ၵူဝ်းၵၢင်ႉလႄႈၶၢင်ၼၼ်ႉ မႅၼ်ႈၵၼ်လႃးလႃးယဝ်ႉ။ ယွၼ်ႉပိူဝ်ႈႁႂ်ႈလႆႈ ၵူဝ်းၵၢင်ႉလႄႈၶၢင်ၼႆႉ ၶဝ်မႃးတႅၵ်ႇပုတ်းၶၢတ်ႇၵၼ် မွၵ်ႈၵႃႈၼႆႉလႃႇၼႆ။ ၼိုင်ႈၼႆႉ ၶၢင်ၼႆႉၵေႃႈ မၼ်းၵေႃႈၶႂ်ႈလႆႈၽႅၼ်ႇလိၼ်ၼႂ်းမိူင်းတႆး၊ ၵူၺ်းၵႃႈဝႃႈ ၵမ်ႈၼမ်တီႈၶၢင်ၶႂ်ႈလႆႈၼၼ်ႉ မၼ်းပဵၼ်တီႈဢၼ်ၵူဝ်းၵၢင်ႉၶဝ်ယိုတ်းသိမ်းလႆႈယဝ်ႉ ၽၢႆႇတႂ်ႈၵမ်မိုဝ်းသိုၵ်းမၢၼ်ႈၼႃႇ။ တီႈၼႆႈၼႆႉ မၼ်းၵေႃႈ ၵူဝ်းၵၢင်ႉၵေႃႈဝႃႈ ပဵၼ်ၶဝ်ၵေႃႉတိုၵ်းလႆႈၼေႃႈ၊ ၶၢင်ၵေႃႈဝႃႈ သမ်ႉဝႃႈႁဝ်းယူႇမႃးႁိုင်ယဝ်ႉ။ ဢၼ်ၼႆႉၵေႃႈ ဢမ်ႇၸၢင်ႈႁဵတ်းႁႂ်ႈၽွမ်ႉၵၼ်လႆႈ မိူၼ်ၼင်ႇမိူဝ်ႈၵူႈပွၵ်ႈၶႃႈၼေႃႈ။ မိူဝ်ႈၵူႈပွၵ်ႈတႄႉ ၵူဝ်းၵၢင်ႉၼႆႉ မၼ်းၺႃးပၢင်တိုၵ်းတေႃႇသိုၵ်းမၢၼ်ႈ၊ ၶၢင်ၺႃးပၢင်တိုၵ်းတေႃႇသိုၵ်းမၢၼ်ႈ။ ၽူႈၶဵၼ်ၶွင်ၽူႈၶဵၼ်ၼၼ်ႉ ပဵၼ်ဢူၺ်းၵေႃႉ။ ဝၼ်းမိူဝ်ႈၼႆႉသမ်ႉ ၽူႈၶဵၼ်ဢၼ်ပဵၼ်သိုၵ်းမၢၼ်ႈၼၼ်ႉသမ်ႉ တိုၵ်းသိုၵ်းၶၢင်။ ၵမ်းၼႆႉ